မႂ်ႇသုင် ပေႃႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ။ ႁဵၼ်းလိၵ်ႈတႆးၼႆႉၶႃႈ ႁဵၼ်းၽႃႇသႃႇထႆးယႂ်ႇၼႆႉၶႃႈၼေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈတီႈ 65 ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းမႃးတူၺ်းၶႃႈၼေႃႈ ဝႃႈတေလႆႈႁဵၼ်းၵဵဝ်ႇၵပ်းလူၺ်ႈလွင်ႈသင်ၼႆႉၶႃႈ။ ဢေႃႈၶႃႈ တူဝ်ဢွၼ်တၢင်းပိူၼ်ႈ ဢၼ်ႁဝ်းတေလႆႈႁဵၼ်းၼႆႉၵေႃႈ ပဵၼ်တူဝ်သဵင်ၽႅတ်းမၼ်းၶႃႈၼေႃႈ။ ၵေႃႈမီးတူဝ်သဵင် ဢေ တၢင်ႇ တ ၽႅတ်း ၼႆႉၶႃႈၼေႃႈ။ ဢေ တၢင်ႇ တ ၽႅတ်း ၼႆႉၶႃႈ။ ပေႃးမႃးတႅၵ်ႈၼႂ်းလိၵ်ႈထႆးၼႆႉၵေႃႈ ပဵၼ် သရႃႇဢေ တေႃႇတဵၵ်း သၵူတ်ႇ ၶႃႈၼေႃႈ။ ဢေႃႈၶႃႈ ႁဝ်းမႃးသႂ်ႇပႃးတူဝ်သဵင် ဝၼ်ႇၼယုၵ်ႉမၼ်း ဢမ်ႇၼၼ်ၵေႃႈ သႂ်ႇပႃးတူဝ်သဵင် တူၼ်းသဵင်မၼ်းၵွၼ်ႇၶႃႈၼေႃႈ။ ဢေႃႈၶႃႈ တူဝ်ဢွၼ်တၢင်းပိူၼ်ႈၼႆႉၵေႃႈ ပဵၼ်တူဝ်သဵင်သႃမၼ်း ဢမ်ႇၼၼ်ၵေႃႈ ပဵၼ်တူဝ်သဵင်ပဝ်ႇၼႆႉၶႃႈၼေႃႈ။ ဢ ဢေ တၢင်ႇ တ ၽႅတ်း ဢဵတ်ႇ ၼႆႉၶႃႈၼေႃႈ။ ဢ ဢေ တၢင်ႇ တ ၽႅတ်း ဢဵတ်ႇ ၼႆႉၶႃႈ။ ထႅင်ႈဢၼ်ၼိုင်ႈၵေႃႈ တူဝ်သဵင်ယၵ်းၼႆႉၶႃႈၼေႃႈ။ တူဝ်သဵင်ပဝ်ႇ သဵင်ယၵ်းၼႆႉၶႃႈၼေႃႈ။ သဵင်ပဝ်ႇ သဵင်ယၵ်းၼၼ်ႉၼႆႉၵေႃႈ ဢွၵ်ႇသဵင်မိူၼ်ၵၼ်ၶႃႈၼေႃႈ။ ၵေႃႈပဵၼ်တူဝ်သဵင် ဢ ဢေ တၢင်ႇ တ ၽႅတ်း ယၵ်း ဢဵတ်ႇ ၼႆႉၶႃႈၼေႃႈ။ ဢ ဢေ တၢင်ႇ တ ၽႅတ်း ယၵ်း ဢဵတ်ႇ ၼႆႉၶႃႈ။ ဢဵတ်ႇ ဢဵတ်ႇ ၼႆႉမိူၼ်ၵၼ်ၶႃႈၼေႃႈ။ ၵမ်းၼၼ်ႉၵေႃႈ သႂ်ႇပႃးတူဝ်သဵင် ယၵ်းၸမ်ႈ ၼႆႉၶႃႈၼေႃႈ။ ယၵ်းၸမ်ႈ မႃးၵႆႉတူဝ်သဵင်ယၵ်း ယၵ်းၸမ်ႈ ၼႆႉၶႃႈ။ ဢ ဢေ တၢင်ႇ တ ၽႅတ်း ယၵ်းၸမ်ႈ ဢဵတ်ႇ ၼႆႉၶႃႈၼေႃႈ။ ဢ ဢေ တၢင်ႇ တ ၽႅတ်း ယၵ်းၸမ်ႈ ဢဵတ်ႇ ၼႆႉၶႃႈ။ ထႅင်ႈဢၼ်ၼိုင်ႈၵေႃႈ ပဵၼ်တူဝ်သဵင် ၸမ်ႈၼႃႈ ၼႆႉၶႃႈၼေႃႈ။ ဢ ဢေ တၢင်ႇ တ ၽႅတ်း ၸမ်ႈၼႃႈ ဢဵတ်း ၼႆႉၶႃႈၼေႃႈ။ ဢ ဢေ တၢင်ႇ တ ၽႅတ်း ၸမ်ႈၼႃႈ ဢဵတ်း ၼႆႉၶႃႈ။ ထႅင်ႈဢၼ်ၼိုင်ႈၵေႃႈ ပဵၼ်တူဝ်သဵင် ၸမ်ႈတႂ်ႈ ၼႆႉၶႃႈၼေႃႈ။ ဢ ဢေ တၢင်ႇ တ ၽႅတ်း ၸမ်ႈတႂ်ႈ ဢဵတ်ႇ ၼႆႉၶႃႈၼေႃႈ။ ၵေႃႈဢၢၼ်ႇဝႃႈ ဢဵတ်ႇ ဢဵတ်ႇ ဢဵတ်း ဢဵတ်ႉ ၼႆႉၶႃႈ။ ပေႃးႁဝ်းမႃးတူၺ်းၼႆႉၵေႃႈ ဢၼ်ၼႆႉၼႆႉၵေႃႈ ၶႃႈႁဝ်းတေယွၼ်းဢဝ်မႃးတူဝ်သဵင် သဵင်ပဝ်ႇ သဵင်ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈၶႃႈၼေႃႈ။ ၵူၺ်းၵႃႈ တူဝ်သဵင်ယၵ်းၶိုၼ်ႈၼႆႉ ဢမ်ႇလႆႈဢဝ်မႃးပႃးၼႆႉၶႃႈ။ ၵေႃႈတူဝ်သဵင်ပဝ်ႇၶႃႈၼေႃႈ ဢမ်ႇၼၼ်ၵေႃႈ သဵင်သႃမၼ်းၼႆႉၵေႃႈ ဢဵတ်ႇ ယၵ်းဢဵတ်ႇ မိူၼ်ၵၼ်ၶႃႈၼေႃႈ သွင်တူဝ်ၼႆႉၶႃႈ။ ယၵ်းဢဵတ်ႇ ယၵ်းၸမ်ႈဢဵတ်ႇ ၸမ်ႈၼႃႈဢဵတ်း ၼႆႉၶႃႈၼေႃႈ။ ၸမ်ႈတႂ်ႈၵေႃႈပဵၼ် ဢဵတ်ႉ ၼႆႉၶႃႈၼေႃႈ။ ယၵ်းဢဵတ်ႇ ယၵ်းၸမ်ႈဢဵတ်ႇ ၸမ်ႈၼႃႈဢဵတ်း ၸမ်ႈတႂ်ႈဢဵတ်ႉ ၼႆႉၶႃႈၼေႃႈ။ ၼႆႉၵေႃႈပဵၼ်တူဝ်သဵင် ဢေ တၢင်ႇ တ ၽႅတ်း ၼႆႉၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ႁဝ်းမႃးတူၺ်းၶႃႈၼေႃႈ ဝႃႈႁဝ်းတေလႆႈႁဵၼ်းၵဵဝ်ႇၵပ်းလူၺ်ႈလွင်ႈသင်ၼႆႉၶႃႈ 65 ၼႆႉၶႃႈၼေႃႈ။ ဢေႃႈၶႃႈ တူဝ်ဢွၼ်တၢင်းပိူၼ်ႈ ဢၼ်ႁဝ်းတေလႆႈႁဵၼ်းၼႆႉၵေႃႈ ပဵၼ်တူဝ်သဵင် ပ ၼႆႉၶႃႈၼေႃႈ။ ပ ဢေ တၢင်ႇ တ ၽႅတ်း ၸမ်ႈၼႃႈ ပဵတ်း ၼႆႉၶႃႈၼေႃႈ။ ဢ ဢႃပွတ်း တ ၽႅတ်း ယၵ်း ဢၢတ်ႇ ၼႆႉၶႃႈ။ ဢၢၼ်ႇဝႃႈ ပဵတ်းဢၢတ်ႇ ၼႆႉၶႃႈၼေႃႈ။ တွၼ်ႈတႃႇၵမ်းဝႃႈ ပဵတ်း တူဝ်ၼႆႉၶႃႈၼေႃႈ။ ပ ဢေ တၢင်ႇ တ ၽႅတ်း ၸမ်ႈၼႃႈ ပဵတ်း ၼႆႉၶႃႈၼေႃႈ။ ၵေႃႈမီးတီႈပွင်ႇဝႃႈ ပဵတ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ထႅင်ႈဢၼ်ၼိုင်ႈၵေႃႈ ပဵၼ်တူဝ်သဵင် ၸ ၼႆႉ ၸ ဢေ တၢင်ႇ တ ၽႅတ်း ၸမ်ႈၼႃႈ ၸဵတ်း ၼႆႉၶႃႈၼေႃႈ။ ၸ ဢေ တၢင်ႇ တ ၽႅတ်း ၸမ်ႈၼႃႈ ၸဵတ်း ၼႆႉၶႃႈ။ တ တိုတ်ႉသွင် ဝ ၽႅတ်း တူဝ် ၼႆႉၶႃႈၼေႃႈ။ ဢၢၼ်ႇဝႃႈ ၸဵတ်းတူဝ် ၼႆႉၶႃႈၼေႃႈ။ ၸဵတ်းတူဝ် တူဝ်ၼႆႉၵေႃႈ မီးတီႈပွင်ႇဝႃႈ เจ็ดตัว ၼႆႉၶႃႈၼေႃႈ။ တူဝ် တူဝ်ၼႆႉၵေႃႈ ပွင်ႇဝႃႈ ตัว ၼႆႉၶႃႈၼေႃႈ။ တ ဢေ တၢင်ႇ တ ၽႅတ်း ယၵ်း တဵတ်ႇ ၼႆႉၶႃႈၼေႃႈ။ ယ တိုတ်ႉသွင် ယၵ်း ယူႇ ၼႆႉၶႃႈ။ ဢၢၼ်ႇဝႃႈ တဵတ်ႇယူႇ ၼႆႉၶႃႈၼေႃႈ။ တွၼ်ႈတႃႇၵမ်းဝႃႈ တဵတ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ เงียบ ၼႆႉၶႃႈၼေႃႈ။ ယူႇၵေႃႈ ပွင်ႇဝႃႈ อยู่ ၼႆႉၶႃႈ။ ၸိူင်ႉၼင်ႇဝႃႈ เงียบอยู่ ၼႆႉၶႃႈၼေႃႈ။ ဢ ဢေ တၢင်ႇ တ ၽႅတ်း ယၵ်း ဢဵတ်ႇ။ သ ဢေ တၢင်ႇ တ ၽႅတ်း ယၵ်း သဵတ်ႇ ၼႆႉၶႃႈၼေႃႈ။ ဢၢၼ်ႇဝႃႈ ဢဵတ်ႇသဵတ်ႇ ၼႆႉၶႃႈ။ ဢဵတ်ႇသဵတ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ ปวดท้อง ဢမ်ႇၼၼ်ၵေႃႈ เสียดท้อง ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ เสียดท้อง ဢဵတ်ႇသဵတ်ႇတွင်ႉ ၸိူင်ႉၼၼ်ၶႃႈၼေႃႈ။ ปวด ဢမ်ႇၼၼ်ၵေႃႈ เสียด ၼႆၵေႃႈလႆႈၶႃႈၼေႃႈ။ ၶ ဢေ တၢင်ႇ တ ၽႅတ်း ယၵ်း ၶဵတ်ႇ။ ၵ တိုတ်ႉသွင် ဝ ၽႅတ်း ၵူဝ် ၼႆၶႃႈၼေႃႈ။ ဢၢၼ်ႇဝႃႈ ၶဵတ်ႇၵူဝ် ၼႆၶႃႈၼေႃႈ။ ၶဵတ်ႇၵူဝ် တူဝ်ၼႆႉၵေႃႈ ၶဵတ်ႇ တူဝ်ၼႆႉၵေႃႈ မီးတီႈပွင်ႇဝႃႈ เขียด ၼႆၶႃႈၼေႃႈ။ ၵူဝ်ၵေႃႈ မီးတီႈပွင်ႇဝႃႈ กลัว ၼႆၶႃႈၼေႃႈ။ เขียด กลัว ၼႆၶႃႈၼေႃႈ။ ပ ဢေ တၢင်ႇ တ ၽႅတ်း ၸမ်ႈၼႃႈ ပဵတ်း ၼႆၶႃႈ။ ဝ ၵၢႆႇၶိုၼ်း ၸမ်ႈတႂ်ႈ ဝႆႉ။ ၼ မ ၽႅတ်း ၼမ်။ ၼ မ ၽႅတ်း ၼမ် ၼႆၶႃႈၼေႃႈ။ ဢၢၼ်ႇဝႃႈ လဵင်ႉပဵတ်းဝႆႉ ၼမ်ၼမ် ၼႆၶႃႈ။ လဵင်ႉပဵတ်း တူဝ်ၼႆႉ ပွင်ႇဝႃႈ เลี้ยงเป็ด ၼႆၶႃႈၼေႃႈ။ ဝႆႉ တူဝ်ၼႆႉ ပွင်ႇဝႃႈ ไว้။ ၼမ်ၼမ် တူဝ်ၼႆႉ ပွင်ႇဝႃႈ เยอะๆ ၼႆၶႃႈၼေႃႈ။ เลี้ยงเป็ดไว้เยอะๆ ၼႆၶႃႈ။ ႁ ဢေတၢင်ႇ တၽႅတ်ႈ ၸမ်ႈၼႃႈ ႁဵတ်း ၼႆၶႃႈၼေႃႈ။ ႁ ဢေတၢင်ႇ တၽႅတ်ႈ ၸမ်ႈၼႃႈ ႁဵတ်း ၼႆၶႃႈ။ သ ငၽႅတ်ႈ သင်၊ ႁ ဢေတၢင်ႇ တၽႅတ်ႈ ၸမ်ႈၼႃႈ ႁဵတ်း ၼႆၶႃႈၼေႃႈ။ ဢႄသႂ်ႇ တ ၸမ်ႈတႂ်ႈ တႄႉ ၼႆၶႃႈ။ ၼႆႉၵေႃႈ မိူၼ်ၵၼ်ၶႃႈၼေႃႈ သွင်တူဝ်ၼႆႉၶႃႈ။ ဢၢၼ်ႇဝႃႈ ႁဵတ်းသင် ႁဵတ်းတႄႉတႄႉ ၼႆၶႃႈ။ ၵေႃႈ ႁဵတ်းသင် တူဝ်ၼႆႉ ပွင်ႇဝႃႈ ทำอะไร ၼႆၶႃႈၼေႃႈ။ ႁဵတ်းသင်ယူႇ ၼႆ ပွင်ႇဝႃႈ ทำอะไรอยู่ ၼႆၶႃႈၼေႃႈ။ ႁဵတ်းသင်ၵေႃႈ ပွင်ႇဝႃႈ ทำอะไร ၼႆၶႃႈၼေႃႈ။ ႁဵတ်းတႄႉတႄႉ တူဝ်ၼႆႉ ပွင်ႇဝႃႈ ทำอะไร ทำจริงๆ ၼႆၶႃႈၼေႃႈ။ ทำอะไรก็ขอให้ทำจริงๆ ၼၼ်ႉၶႃႈၼေႃႈ။ ႁဵတ်းသင်ၵေႃႈ ႁဵတ်းတႄႉတႄႉ ၼႆၶႃႈ။ ယ တိုတ်ႉသွင် ယၵ်း ယူႇ၊ တ ဢေတၢင်ႇ တၽႅတ်ႈ ယၵ်း တဵတ်ႇ ၼႆၶႃႈၼေႃႈ။ တ ဢေတၢင်ႇ တၽႅတ်ႈ ယၵ်း တဵတ်ႇ ၼႆၶႃႈ။ ဢၼ်ၼႆႉၵေႃႈ ဢၢၼ်ႇမိူၼ်ၵၼ်ၶႃႈၼေႃႈ သွင်တူဝ်ၼႆႉၶႃႈ။ ယ ဢေတၢင်ႇ ၼၽႅတ်ႈ ယဵၼ်၊ ယ ဢေတၢင်ႇ ၼၽႅတ်ႈ ယဵၼ် ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ယူႇတဵတ်ႇတဵတ်ႇ ယဵၼ်ယဵၼ် ၼႆၶႃႈၼေႃႈ။ ယူႇတဵတ်ႇတဵတ်ႇ ယဵၼ်ယဵၼ် တူဝ်ၼႆႉၵေႃႈ ယူႇတဵတ်ႇတဵတ်ႇ ၼႆၶႃႈၼေႃႈ။ ၵေႃႈမီးတီႈပွင်ႇဝႃႈ อยู่เงียบๆ မိူၼ်ၵၼ်ၶႃႈၼေႃႈ။ ယဵၼ်ယဵၼ်ၵေႃႈ ၸိူင်ႉၼင်ႇဝႃႈ อยู่เงียบๆ ယဵၼ်ယဵၼ် တူဝ်ၼႆႉ ပွင်ႇဝႃႈ สงบสงบ ၼႆၵေႃႈလႆႈၶႃႈၼေႃႈ။ ၵေႃႈမိူၼ်ၼင်ႇဝႃႈ อยู่เงียบๆ ၼႆၵေႃႈလႆႈၶႃႈ။ ပ ဢေတၢင်ႇ ၼၽႅတ်ႈ ပဵၼ်၊ ႁ တိုတ်ႉ တၢင်ႇ ဝၽႅတ်ႈ ႁိုဝ်၊ ဢေ သႂ်ႇ ၵ ၶျႃး ယၵ်းၸမ်ႈ ၵေႃႈ ၼႆၶႃႈၼေႃႈ။ ဢ မၽႅတ်ႈ ဢမ် ယၵ်း ဢမ်ႇ၊ သ ဢေတၢင်ႇ တၽႅတ်ႈ ယၵ်းၸမ်ႈ သဵတ်ႈ ၼႆၶႃႈၼေႃႈ။ ဢၢၼ်ႇဝႃႈ ပဵၼ်ႁိုဝ်ၵေႃႈ ဢမ်ႇသဵတ်ႈ ၼႆၶႃႈ။ ပဵၼ်ႁိုဝ် ၼႆၵေႃႈ မီးတီႈပွင်ႇဝႃႈ เป็นอย่างไร ၼႆၶႃႈၼေႃႈ။ ပဵၼ် တူဝ်ၼႆႉ ပွင်ႇဝႃႈ เป็น ၼႆၶႃႈၼေႃႈ။ ႁိုဝ် တူဝ်ၼႆႉ ပွင်ႇဝႃႈ อย่างไร ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ပဵၼ်ႁိုဝ်ၽွင်ႈ ၼႆၵေႃႈ ပွင်ႇဝႃႈ เป็นอย่างไรบ้าง ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းၼႆႉၼႆၵေႃႈ ပဵၼ်ႁိုဝ်ၵေႃႈ ၼႆၵေႃႈ เป็นอย่างไรก็ ၼႆၶႃႈၼေႃႈ။ ဢမ်ႇ တူဝ်ၼႆႉ ပွင်ႇဝႃႈ ไม่ ၶႃႈၼေႃႈ။ သဵတ်ႈ တူဝ်ၼႆႉ ပွင်ႇဝႃႈ ปฏิเสธหรือว่าไม่เลือก ၶႃႈၼေႃႈ။ เป็นอย่างไรก็จะไม่เลือกทำ เป็นอย่างไรก็จะไม่ปฏิเสธ ၼႆၶႃႈၼေႃႈ။ จะทำ ၼႆၶႃႈၼေႃႈ။ သ တိုတ်ႉသွင် သူ၊ ဢေသႂ်ႇ မ ၶျႃး မေႃ ၼႆၶႃႈၼေႃႈ။ သ ဢပွတ်း ၼၽႅတ်ႈ သၢၼ်၊ ပ ဢေတၢင်ႇ တၽႅတ်ႈ ယၵ်းၸမ်ႈ ပဵတ်ႈ ၼႆၶႃႈၼေႃႈ။ ႁ ၶျႃး ႁႃ ၸမ်ႈတႂ်ႈ ႁႃႉ ၼႆၶႃႈၼေႃႈ။ ဢၢၼ်ႇဝႃႈ သူ မေႃ သၢၼ် ပဵတ်ႈ ႁႃႉ ၼႆၶႃႈ။ သူ မေႃ သၢၼ် ပဵတ်ႈ ႁႃႉ ၼႆၵေႃႈ မီးတီႈပွင်ႇဝႃႈ သူ တူဝ်ၼႆႉ ပွင်ႇဝႃႈ คุณ ၶႃႈၼေႃႈ။ မေႃ တူဝ်ၼႆႉ ပွင်ႇဝႃႈ สามารถทำได้ ၼႆၵေႃႈလႆႈၶႃႈၼေႃႈ။ မေႃ ဢမ်ႇၼၼ်ၵေႃႈ สามารถทำได้ ၼႆၵေႃႈလႆႈၶႃႈ။ သူ မေႃ တူဝ်ၼႆႉ ပွင်ႇဝႃႈ คุณสามารถ ၼႆၵေႃႈလႆႈၶႃႈၼေႃႈ။ သၢၼ် တူဝ်ၼႆႉ ပွင်ႇဝႃႈ สาร မိူၼ်ၵၼ်ၶႃႈၼေႃႈ။ ပဵတ်ႈ တူဝ်ၼႆႉ ပွင်ႇဝႃႈ ตะกร้า ၼႆၶႃႈၼေႃႈ။ ႁႃႉ တူဝ်ၼႆႉ ပွင်ႇဝႃႈ เหรอ ဢမ်ႇၼၼ်ၵေႃႈ หรือ ၼႆၵေႃႈလႆႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ် คุณสานตะกร้าได้หรือ ဢမ်ႇၼၼ်ၵေႃႈ ได้เหรอ ၼႆၵေႃႈလႆႈၶႃႈၼေႃႈ။ ဢၼ်ၼႆႉၵေႃႈ သူ တူဝ်ၼႆႉ ပွင်ႇဝႃႈ คุณ မေႃ ၵေႃႈ ပွင်ႇဝႃႈ ได้ ဢမ်ႇၼၼ်ၵေႃႈ สามารถ ၼႆၵေႃႈလႆႈၶႃႈၼေႃႈ။ ႁႃႉ တူဝ်ၼႆႉၵေႃႈ ပဵၼ်ข้อถาม ၼႆၶႃႈၼေႃႈ။ ဢေႃႈၶႃႈ ၵေႃႈမႃးၽိုၵ်းဢၢၼ်ႇၸွမ်းၵၼ်ၶႃႈၼေႃႈ။ ၵေႃႈပဵၼ် ပဵတ်းဢၢတ်ႇ ၸဵတ်းတူဝ် တဵတ်ႇယူႇ ဢဵတ်ႇသဵတ်ႇ ၶဵတ်ႇၵူဝ် ၼႆၶႃႈ။ ဢၢၼ်ႇထႅင်ႈၵမ်းၼိုင်ႈၶႃႈၼေႃႈ။ ၵေႃႈပဵၼ် ပဵတ်းဢၢတ်ႇ ၸဵတ်းတူဝ် တဵတ်ႇယူႇ ဢဵတ်ႇသဵတ်ႇ ၶဵတ်ႇၵူဝ် ၼႆၶႃႈ။ လဵင်ႉပဵတ်းဝႆႉၼမ်ၼမ် ႁဵတ်းသင် ႁဵတ်းတႄႉတႄႉ ယူႇတဵတ်ႇတဵတ်ႇ ယဵၼ်ယဵၼ် ပဵၼ်ႁိုဝ်ၵေႃႈဢမ်ႇသဵတ်ႈ သူမေႃသၢၼ်ပဵတ်းႁႃႉ ၼႆၶႃႈၼေႃႈ။ ဢၢၼ်ႇထႅင်ႈၵမ်းၼိုင်ႈၶႃႈ။ ၵေႃႈပဵၼ် လဵင်ႉပဵတ်းဝႆႉၼမ်ၼမ် ႁဵတ်းသင် ႁဵတ်းတႄႉတႄႉ ယူႇတဵတ်ႇတဵတ်ႇ ယဵၼ်ယဵၼ် ပဵၼ်ႁိုဝ်ၵေႃႈဢမ်ႇသဵတ်ႈ သူမေႃသၢၼ်ပဵတ်းႁႃႉ ၼႆၶႃႈၼေႃႈ။ ၼႆႉၵေႃႈပဵၼ်တွၼ်ႈသွၼ်တွၼ်ႈတႃႇၼႂ်းတွၼ်ႈၼႆႉ ၼႆၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်ယိၼ်းၸူမ်းတွၼ်ႈတႃႇပေႃႈပီႈၼွင်ႉၶႃႈ တီႈပၼ်ဢဵၼ်ပၼ်ႁႅင်းၶႃႈၼေႃႈ တီႈၵူတ်းသျႄး ၵူတ်းထုၵ်ႇၸႂ်ၼႂ်းၵွင်ႉယူႇထုပ်ႉၶႃႈ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တွၼ်ႈတႃႇပေႃႈပီႈၼွင်ႉၶႃႈ တီႈၶဝ်ႈမႃးမႂ်ႇ ၼႆၶႃႈၼေႃႈ ယဝ်ႉၵေႃႈ တေၸႃႉၶဝ်ႈမႃးႁၼ်တွၼ်ႈတႃႇႁဵၼ်းလိၵ်ႈတႆးၼႂ်းယူႇထုပ်ႉ ၼႆၶႃႈ။ ၵေႃႈသင်ၸိူဝ်ႉဝႃႈႁၼ်ဝႃႈမီးၽွၼ်းလီၼႆၵေႃႈ ၵူတ်းတိတ်းတၢမ်းဝႆႉၶႃႈၼေႃႈ ၼႂ်းၵွင်ႉယူႇထုပ်ႉၶႃႈ။ ဢေႃႈၶႃႈ ၵေႃႈၵူတ်းတိတ်းတၢမ်း ၵူတ်းထုၵ်ႇၸႂ်ဝႆႉၶႃႈၼေႃႈ။ ဢေႃႈၶႃႈ ၵေႃႈၶွပ်ႈၸႂ်မႂ်ႇသုင်ယိၼ်းၸူမ်းၶႃႈ။